ၼႃႇ မၼ်းၸၼ်ၼႃႇ ၸၼ်ၵၼ် ပႆတၢင်းတႂ်ႈလူင်းမႃး တၢင်းတႂ်ႈၶိုၼ်ႈမႃး လူင်းၼႆႉၸႂ်ႈ။ ထိုင်ဢၶိုင်ႈၼႆႉ ပဵၼ်ဢၼ်ၼၼ်ႉ ပိူၼ်ႈႁဵတ်းၵွၼ်ႇၼႃႇ မီးၵူႈ တင်း ၸၵ်းၽႃႇတိၼ် ၸၵ်းၽႃႇတိၼ်ၶႃႈ ဢၼ်ယဵင်ႈၸၢၼ်းၼႃႇ ပိူၼ်ႈဝႃႈ မိူဝ်ႈၵူႈပွၵ်ႈ မီးၵူၼ်း ဢၼ်လႂ်ဢႃႇ တတ်းတိၼ်တတ်းမိုဝ်းလူဝႃႈဢႃႈ မိူဝ်ႈၵွၼ်ႇလဵၵ်ႉၵၼ် ႁႂ်ႈလႆႈယိၼ်းတဵမ်တဵမ်ဢႃႈ။ လူဝ်ႇ ပႆတီႈၶီႇၵႃႈ ၶိုၼ်ႈႁဝ်းလႆႈပႆ ၼႆႉၵႂႃႇ။ လွႆမႃးႁိုဝ်ၼႃႇ။ ၼမ်ႉႁူးၼႆႉ ဢမ်ႇမီးပွႆးဝႃႈ ၶိုၼ်းၼႆႉ တၢင်ႇတီႈၼေႃႈ။ တီႈၵေႃႈ ၵၢင်ႈလႆႈမႃး ၼႂ်းလွႆၼႆႉ ၼႆႉၼႃႇ။ ဢၼ်ၼၼ်ႉ ဢဝ်တိုၵ်ႉမႃးႁဵတ်းမႂ်ႇၵၼ်ၼႆႉ ၼေႃႈ။ ၵေႃႈပဵၼ်ၼႆဢေႃႈ။ မီး ဢေႃႈ မီးတူဝ်ႈၼႆႉ။ သပၢႆး။ ဢႃႇလႃႇ ၼႆႉႁၼ် ဢၢႆႈၵဵဝ်ႇႁၼ်။ မႃးလႄႈ ယူႇၼႂ်းၽူင်းဢႃႈ တူဝ်ယူႇၼႂ်းၵႂၢႆးယူႇၼႆႉ။ ဢဝ်လႄႈ ၵတ်းလီၼႃႇၶႃႈ ၼႂ်းလွႆၼႆႉ ၼႂ်းလွႆၵႃ ၵမ်ႈဢွၼ် တႄႉၵေႃႈ ႁႃတူၺ်းပၢင်ပုၼ်ႉ။ ဢိူဝ်ႈ မီးၼေႃႈ မီးၵႃၼႆသေ လၢတ်ႈၽိတ်းဢႃႈ။ ၵေႃႈႁၢမ်ႈလႆႈႁၢမ်ႈၵႂႃႇယူႇ ၵႂႃႇထႅင်ႈလွႆၼႆႉ။ ၶီႇၵႃႈၶမ်း။ ဢွၵ်ႇပွႆႇၶိုၼ်း။